ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆၶႃႈၼေႃႈ သွၼ်တႃႇပီႈၼွင်ႉတႆးၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢၼ်မေႃၵေႃႈလီၶႃႈၼေႃႈ ဢၼ်ပႆႇမေႃၵေႃႈမီးတင်းၼမ်ၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် တဵၵ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ ၵၢၼ်သွၼ်ထိုင်မႆႉဢုပ်ႇၼႆၶႃႈၼေႃႈ မိူဝ်ႈလဵဝ်ထိုင်မၢႆ 16 ၶဝ်ၼႆၶႃႈၼေႃႈ။ ဢေႃႈၶႃႈ လၢတ်ႈတိုတ်ႉပႃႉၽႅတ်ႈ လုပ်ႇ၊ လၢတ်ႈတိုတ်ႉပႃႉၽႅတ်ႈ ယၵ်း လုပ်ႇ၊ လၢတ်ႈတိုတ်ႉပႃႉၽႅတ်ႈ ယၵ်းၸမ်ႈ လုပ်ႈ၊ လၢတ်ႈတိုတ်ႉပႃႉၽႅတ်ႈ ၸမ်ႈၼႃႈ လုပ်ႉ၊ လၢတ်ႈတိုတ်ႉပႃႉၽႅတ်ႈ ၸမ်ႈတႂ်ႈ လုပ်ႉ၊ လၢတ်ႈတိုတ်ႉပႃႉၽႅတ်ႈ ယၵ်းၶိုၼ်ႈ လုပ်ႊ။ လုပ် လုပ်ႇ လုပ်ႈ လုပ်ႉ လုပ်ႉ လုပ်ႊ။ မၢႆ 17 ၶႃႈၼေႃႈ။ ဝၢတ်ႈတိုတ်ႉပႃႉၽႅတ်ႈ ဝုပ်၊ ဝၢတ်ႈတိုတ်ႉပႃႉၽႅတ်ႈ ယၵ်း ဝုပ်ႇ၊ ဝၢတ်ႈတိုတ်ႉပႃႉၽႅတ်ႈ ယၵ်းၸမ်ႈ ဝုပ်ႈ၊ ဝၢတ်ႈတိုတ်ႉပႃႉၽႅတ်ႈ ၸမ်ႈၼႃႈ ဝုပ်ႉ၊ ဝၢတ်ႈတိုတ်ႉပႃႉၽႅတ်ႈ ၸမ်ႈတႂ်ႈ ဝုပ်ႉ၊ ဝၢတ်ႈတိုတ်ႉပႃႉၽႅတ်ႈ ယၵ်းၶိုၼ်ႈ ဝုပ်ႊ။ ဝုပ် ဝုပ်ႇ ဝုပ်ႈ ဝုပ်ႉ ဝုပ်ႉ ဝုပ်ႊ။ မၢႆ 18 ၶႃႈၼေႃႈ။ ႁႃႉတိုတ်ႉပႃႉၽႅတ်ႈ ႁုပ်၊ ႁႃႉတိုတ်ႉပႃႉၽႅတ်ႈ ယၵ်း ႁုပ်ႇ၊ ႁႃႉတိုတ်ႉပႃႉၽႅတ်ႈ ယၵ်းၸမ်ႈ ႁုပ်ႈ၊ ႁႃႉတိုတ်ႉပႃႉၽႅတ်ႈ ၸမ်ႈၼႃႈ ႁုပ်ႉ၊ ႁႃႉတိုတ်ႉပႃႉၽႅတ်ႈ ၸမ်ႈတႂ်ႈ ႁုပ်ႉ၊ ႁႃႉတိုတ်ႉပႃႉၽႅတ်ႈ ယၵ်းၶိုၼ်ႈ ႁုပ်ႊ။ ႁုပ် ႁုပ်ႇ ႁုပ်ႈ ႁုပ်ႉ ႁုပ်ႉ ႁုပ်ႊ။ မၢႆ 19 ၶႃႈၼေႃႈ။ ဢႃႉတိုတ်ႉပႃႉၽႅတ်ႈ ဢုပ်၊ ဢႃႉတိုတ်ႉပႃႉၽႅတ်ႈ ယၵ်း ဢုပ်ႇ၊ ဢႃႉတိုတ်ႉပႃႉၽႅတ်ႈ ယၵ်းၸမ်ႈ ဢုပ်ႈ၊ ဢႃႉတိုတ်ႉပႃႉၽႅတ်ႈ ၸမ်ႈၼႃႈ ဢုပ်ႉ၊ ဢႃႉတိုတ်ႉပႃႉၽႅတ်ႈ ၸမ်ႈတႂ်ႈ ဢုပ်ႉ၊ ဢႃႉတိုတ်ႉပႃႉၽႅတ်ႈ ယၵ်းၶိုၼ်ႈ ဢုပ်ႊ။ ဢုပ် ဢုပ်ႇ ဢုပ်ႈ ဢုပ်ႉ ဢုပ်ႉ ဢုပ်ႊ။ ဢေႃႈၶႃႈ လူငဝ်းထႅင်ႈၵမ်းၶႃႈၼေႃႈ။ မၢႆ 17 ၶႃႈ။ လုပ် လုပ်ႇ လုပ်ႈ၊ မၢႆ 16 ၶႃႈၼေႃႈ။ လုပ် လုပ်ႇ လုပ်ႈ လုပ်ႉ လုပ်ႉ လုပ်ႊ။ မၢႆ 17 ၶႃႈ။ ဝုပ် ဝုပ်ႇ ဝုပ်ႈ ဝုပ်ႉ ဝုပ်ႉ ဝုပ်ႊ။ မၢႆ 18 ၶႃႈၼေႃႈ။ ႁုပ် ႁုပ်ႇ ႁုပ်ႈ ႁုပ်ႉ ႁုပ်ႉ ႁုပ်ႊ။ မၢႆ 19 ၶႃႈၼေႃႈ။ ဢုပ် ဢုပ်ႇ ဢုပ်ႈ ဢုပ်ႉ ဢုပ်ႉ ဢုပ်ႊ။ ထႅင်ႈၵမ်းၶႃႈၼေႃႈ။ မၢႆ 16 ၶႃႈ။ လုပ် လုပ်ႇ လုပ်ႈ လုပ်ႉ လုပ်ႉ လုပ်ႊ။ မၢႆ 17 ၶႃႈၼေႃႈ။ ဝုပ် ဝုပ်ႇ ဝုပ်ႈ ဝုပ်ႉ ဝုပ်ႉ ဝုပ်ႊ။ မၢႆ 18 ၶႃႈၼေႃႈ။ ႁုပ် ႁုပ်ႇ ႁုပ်ႈ ႁုပ်ႉ ႁုပ်ႉ ႁုပ်ႊ။ မၢႆ 19 ၶႃႈၼေႃႈ။ ဢုပ် ဢုပ်ႇ ဢုပ်ႈ ဢုပ်ႉ ဢုပ်ႉ ဢုပ်ႊ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် တဵၵ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။